မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၼ်းထီႉ 10 လိူၼ်တီႇသႅမ်ႇပႃႇ ပီ 2021 ၼႆႉ ပဵၼ်ဝၼ်းသုၼ်ႇလႆႈသုၼ်ႇပဵၼ်ၵူၼ်းၼႂ်းလုမ်ႈၾႃႉၼႆသေ ၵူၼ်းမိူင်းၼႂ်းမိူင်းတႆး မိူင်းမၢၼ်ႈပတ်းပိုၼ်ႉ ဢွၼ်ၵၼ်ၼႄၵၢင်ၸႂ်လူၺ်ႈလၢႆးတဵတ်ႇယဵၼ် Silent Strike ဢမ်ႇဢွၵ်ႇႁိူၼ်း။ ဢေႃႈၶႃႈ ဝၼ်းမိူဝ်ႈၼႆႉၼႆႉ မၼ်းပဵၼ်ဝၼ်းသုၼ်ႇလႆႈသုၼ်ႇပဵၼ်ၵူၼ်းတင်းလုမ်ႈၾႃႉၼႆၶႃႈၼေႃႈ။ ၶႃႈၵေႃႈလႆႈၸႂ်ႉလၢႆး Silent Strike တဵတ်ႇတဵတ်ႇယဵၼ်ယဵၼ် ဢမ်ႇၵႂႃႇတၢင်းလႂ်ၶႃႈ။ ၵၢၼ်ၵေႃႈဢမ်ႇၵႂႃႇ လႄႇၵေႃႈဢမ်ႇလႄႇၵၼ်ၶႃႈၼႃႇ။ လၢႆးၼႄၵၢင်ၸႂ်ၸိူင်ႉၼႆတႄႉ မၼ်းၶႅမ်ႉၼႃႇၶႃႈ။ ယူႇႁိူၼ်းၽႂ်ႁိူၼ်းမၼ်းသေ ၼႄၵူၺ်းဢေႃႈ။ ၵွပ်ႈၼႆ ၵူၼ်းတင်းမိူင်းႁူဝ်လဵဝ်ၼႆႉ ယဵၼ်ဝႆႉဢေႃႈၼႃႇ။ ယွၼ်ႉသိုၵ်းမၢၼ်ႈယိုတ်းမိူင်းလႄႈ ႁဝ်းၶႃႈၼႆႉ လႆႈတုၵ်ႉၶၶၢၼ်ၸႂ်ဢေႃႈ။ ႁႃၵိၼ်လဵင်ႉတွင်ႉၵေႃႈယၢပ်ႇ ၶၼ်ၵုၼ်ႇၵေႃႈၶိုၼ်ႈ တႃႇၵႂႃႇမႃးၵေႃႈယၢပ်ႇ ဝၢၼ်ႈမိူင်းသုၵ်ႉယုင်ႈလႄႈ ႁဝ်းၶႃႈတႄႉ တေဢမ်ႇယွမ်းႁပ်ႉလႆႈ လွင်ႈယိုတ်းမိူင်းၸိူင်ႉၼႆၶႃႈၼႃႇ။ ၼွၵ်ႈလိူဝ်ၵူၼ်းမိူင်းၼႄၵၢင်ၸႂ်လူၺ်ႈလၢႆးတဵတ်ႇယဵၼ် ဢမ်ႇဢွၵ်ႇႁိူၼ်းယဝ်ႉ ၸိူဝ်းပဵၼ်ပေႃႈၵႃႉမႄႈၶၢႆၸိူဝ်းၼႆႉၵေႃႈ ဢမ်ႇပိုတ်ႇၵၢတ်ႇပိုတ်ႇလၢၼ်ႉ ဢွၼ်ၵၼ်ပိၵ်ႉဢိုတ်းၵၼ်တင်းၼမ်။ ၵွပ်ႈဝႃႈ မိူဝ်ႈလဵဝ်ၼႆႉ မၼ်းၵေႃႈႁႃၵိၼ်ယၢပ်ႇလႄႈ လၢၼ်ႉတႄႉၵေႃႈ ၶႂ်ႈပိုတ်ႇယူႇၵူၺ်းၶႃႈ။ ၵူၺ်းၵႃႈ မိူဝ်ႈၼႆႉသမ်ႉ ပဵၼ်ဝၼ်းသုၼ်ႇလႆႈၵူၼ်းၼႆလႄႈ သုၼ်ႇႁဝ်းမိူဝ်ႈၼႆႉ ပေႃးႁဝ်းဢမ်ႇဢဝ်ၵေႃႈ မိူၼ်တင်းႁဝ်းယွမ်းယူႇတႂ်ႈၶဝ်ၼၼ်ႉၶႃႈၼႃႇၼေႃႈ။ ၵၢင်ၸႂ်ႁဝ်းမိူဝ်ႈၼႆႉ ပေႃးႁဝ်းဢမ်ႇဢဝ် ပေႃးႁဝ်းဢမ်ႇၼႄၵေႃႈ မိူၼ်တင်းႁဝ်းၽွမ်ႉၶဝ်ၼၼ်ႉၶႃႈၼႃႇၼေႃႈ။ ၵွပ်ႈၼႆလႄႈ မိူဝ်ႈၼႆႉ တၢင်းၶၢႆၵေႃႈဢမ်ႇၶၢႆၶႃႈ လၢၼ်ႉၵေႃႈဢမ်ႇပိုတ်ႇၶႃႈ။ ပေႃးဝႃႈပိူၼ်ႈထၢမ်သိုဝ်ႉၼႆၵေႃႈ ဝႆႉတၢင်ႇဝၼ်းၼႆၼႆၶႃႈ။ လိူဝ်ၼၼ်ႉ တီႈမိူင်းတႆးပွတ်းႁွင်ႇ ၸႄႈဝဵင်းမူႇၸေႊၵေႃႈ ယွၼ်ႉမႄႈၵႃႉၼၢႆးၵၢတ်ႇ ဢမ်ႇမႃးပိုတ်ႇလၢၼ်ႉၶၢႆၽၵ်းၶၢႆၶူဝ်း ၾၢႆႇလိူမ်လႆႈၶဝ် လႆႈသေႃႇပဝ်ႇလွၵ်ႇငိုတ်ႈၵူၼ်းမိူင်းဝႃႈ ပေႃးဢမ်ႇမီးလွင်ႈတၢင်းသင်သေ ပိၵ်ႉဢိုတ်းလၢၼ်ႉ ဢမ်ႇမႃးၶၢႆတၢင်းၶၢႆၼႆၸိုင် ၸွမ်းၼင်ႇပၵ်းပိူင်ၾၢႆႇလိူမ်လႆမီးၼၼ်ႉ တေၺႃးတူတ်ႈတၢမ်ႇပိၵ်ႉဢိုတ်းလၢၼ်ႉ တႃႇၶၢဝ်းတၢင်း 1 လိူၼ်ၼႆၶႃႈ။ ၾၢႆႇလိူမ်လႆသေႃႇပဝ်ႇယူႇသေတႃႉ ၵူၺ်းၵႃႈ မႄႈၵႃႉၼႂ်းၵၢတ်ႇ ဢမ်ႇဢွၵ်ႇႁိူၼ်း ဢမ်ႇမႃးပၢႆးတၢင်းၶၢႆ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးပီႈၼွင်ႉၶဝ် ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။